လၢတ်ႈလွင်ႈလီမၼ်းလၢႆလၢႆၼႆၵေႃႈ ဢမ်ႇၸၢင်ႈထုၵ်ႇၼေႃႈ။ မၢၵ်ႇထူႇလဵၼ်ႇၼႆႉ ဢၼ်လွင်ႈၸႃႉ လွင်ႈဢၼ်တီႈဢမ်ႇႁၼ်ႁၢမ်းၼႃႇလူဝ်ႇၼၼ်ႉၵေႃႈ တေမီးမႃးၸွမ်းၼေႃႈ။ မိူဝ်ႈၼႆႉၶႃႈၼႆႉၵေႃႈ တေပႃးမႃးတူၺ်း တူၼ်ႈဢၼ်တီႈၶဝ်တၢင်ႇဝႆႉ မိူဝ်ႈၵမ်းပူၼ်ႉၼေႃႈ၊ မိူဝ်ႈဝူင်ႈပူၼ်ႉၼၼ်ႉ ၶဝ်ဝႃႈၼၼ်ၼႃႇ ဝႃႈမၼ်းမီးယူႇ သီႇတူၼ်ႈၼႆႉ တႃႇသၢမ်တူၼ်ႈၼႆႉ ဢွၵ်ႇယွတ်ႈမူတ်းယဝ်ႉ။ ၶိုၼ်းၼိုင်ႈထႅင်ႈတူၼ်ႈၼၼ်ႉၼႃႇ ပဵၼ်တူၼ်ႈဢၼ်တီႈ ဢမ်ႇယွမ်းတႅၵ်ႇ မၼ်းပုင်ႇႁႂ်ႈပွၵ်ႈၼႃႇ။ ၵမ်းၼႆႉ ၶဝ်ဝႃႈ ဢေႈ တေႁိုဝ်ၼႆ ပွႆႇဝႆႉ 3 လိူၼ်ၼႆႉ ပေႃးဝႃႈမၼ်းတႅၵ်ႇယွတ်ႈ ဢမ်ႇပုင်ႇၼႆၵေႃႈ ၶႃႈတေဢဝ် တေၶုတ်းဢွၵ်ႇဢႃႈၼႆဝႃႈ။ ၵမ်းၼႆႉ ဢမ်ႇလူဝ်ႇပႂ်ႉၶႃႈၼႃႇ။ ႁူႉဝႃႈပဵၼ်သင် ပေႃးပဵၼ်ၵႂၢမ်း ဢၼ်ၵႂၢမ်းတီႈပိူၼ်ႈလၢတ်ႈလွင်ႈထူႇလဵၼ်ႇၼႆႉၼႃႇ ပိူၼ်ႈႁွင်ႉဝႃႈမၼ်းပဵၼ်ႁၢၵ်ႈၼဝ်ႈ ငဝ်ႈမၼ်းၼဝ်ႈၼၼ်ႉၼႃႇၼႃႇ။ ၾႆးထွပ်ႉထူႇရႃႇ ဢၼ်ဝႃႈၼႃႇ ရူၵ်ႈပရၸမ်တူဝ်မၼ်းၵမ်းလဵဝ်ဢႃႈ။ ၵမ်းၼႆႉ ၶႃႈမႃးတူၺ်းဝႃႈ ဢေႈ ၵႃႈလႂ်ပဵၼ်ၼႆၼႆႉ ယွတ်ႈၼႆႉမၼ်း မႃးႁိုင်ၼႃႇ ၵမ်းၼၼ်ႉၼေႃႈ ပိူဝ်ႈမႃးတူၺ်းလီလီၼေႃႈ ယၢဝ်းၼႃႇ ႁၢၵ်ႈၼဝ်ႈ ၶူၼ်းၼဝ်ႈ ဢၼ်ဝႃႈၼၼ်ႉ ႁၢၵ်ႈၼဝ်ႈ ငဝ်ႈၼဝ်ႈၼႃႇ ၼႆႉ ႁႅင်ႈမႃး တေဢဝ်ပၢႆယွတ်ႈမၼ်းလူင်းမႃးလဵဝ်ၼႆႉ ဢၼ်ၼႆႉ တေလႆႈၶုတ်းဢွၵ်ႇၼႃႇ ယႃႇပေဢဝ်ၵဵပ်းဝႆႉ ၶႃႈၵေႃႈ ယိူင်းဢၢၼ်းမႃးၵေႃႈ မိူဝ်ႈၼႆႉ ၶႃႈဢဝ်တူၼ်ႈမႂ်ႇမႃးတၢင်ႇတႅၼ်းဢဝ်ၼႃႇ ၼႆႉ မႃးတူၺ်းတီႈငဝ်ႈမၼ်းၼႆႉၶႃႈၼႃႇ မၼ်းတေပဵၼ်သႃး ပဵၼ်ၸိူဝ်ႉရႃး ဢၼ်ဝႃႈၼၼ်ႉၼႃႇ ၾႆးထွပ်ႉထူႇရႃႇ ဢၼ်ဝႃႈၼၼ်ႉ လႄႈၵေႃႈ လမ်းတူၼ်ႈမၼ်းၼႆႉၵေႃႈ ၶႂ်ႈၸိုဝ်ႈၸိုဝ်ႈ မိုၵ်းမိုၵ်း လႅင်လႅင်ဝႆႉၼႃႇ ၼႆႉၶႃႈၼႃႇ။ လႄႈၵေႃႈ တီႈငဝ်ႈမၼ်းၼၼ်ႉ ပဵၼ်ႁၢၵ်ႈ ပဵၼ်သႃးၵမ်းလဵဝ်ဢႃႈ။ လႄႈၵေႃႈ မီးၵႃႉ မိုၼ်းမိုၼ်းဢွၵ်ႇတီႈငဝ်ႈၼၼ်ႉ ဢၼ်ၼႆႉၵေႃႈ တေလႆႈ ႁူႉဝႃႈၼႆ ဢၼ်ၼႆႉၵေႃႈ တေလႆႈယႃႉပႅတ်ႈဢႃႈၼႃႇ ယႃႇပေဝႆႉၼႃႇ။ တေလႆႈဢဝ် ၵႂႃႇၽဝ်ပႅတ်ႈႁိုဝ် ဢမ်ႇၼၼ်ၵေႃႈ ဢဝ်သိမ်းပႅတ်ႈၼၼ်ႉၼႃႇ။ မၼ်းတူဝ်ပိူင်ဝႃႈၼႆၼႆႉ ယႃၵေႃႈ မၼ်းမႃးၶိုၼ်းဢႃႈ။ ပဵၵ်ႉသမ်ႉဝႃႈ ႁဝ်းယႃလႆႈၼႆၵေႃႈ မိူၼ်ၵူၼ်းသၢၼ်းၼၼ်ႉၼႃႇ ငဝ်ႈမၼ်းၼၼ်ႉၼႃႇ မၼ်းပဵၼ်ယေႃးၵႃႇတီႈ ပီႈၼွင်ႉႁဝ်းၶဝ်ၼေႃႈ မၢင်ၵေႃႉၽုၵ်ႇၵႂႃႇၼႆၵေႃႈ တေၸၢင်ႈၺႃးလႆႈယူႇ။ ၵူၺ်းၵႃႈ ဢမ်ႇပႆႇလီတူၵ်းၸႂ်ၶႃႈၼႃႇ။ မၼ်းမီးလၢႆး ပေႃးႁဝ်းဢမ်ႇပႆႇၽႃႇၺႃးႁႄၼႆ ႁဝ်းဢမ်ႇပႆႇႁူႉတူဝ်လူး။ ႁဝ်းတေလႆႈလဵပ်ႈႁဵၼ်းၵႂႃႇၸွမ်းၵၼ် သိုၵ်းသႃၵႂႃႇၸွမ်းၵၼ်ၼၼ်ႉၼႃႇ။ ၶႃႈၵေႃႈႁၼ်ပိူင်မႃးတႄႇမိူဝ်ႈ လိူၼ်ပုၼ်ႉၼႃႇ ၶႃႈဝႃႈ ဢေႈ ယွတ်ႈမၼ်းမၼ်းမၼ်းလိူင်လိူင်ဝႆႉ မိူဝ်ႈၼႆႉၼႄႇ မိူဝ်ႈၼႆႉၼႆႉ ယႃႇပေဝႆႉၶႃႈၼႃႇ။ တေလႆႈဢဝ်ပႅတ်ႈဢႃႈ ၼႆႉၶႃႈၼႃႇ ပဵၼ်သႃးဝႆႉႁႂ်ႈၼႆ သႃးၵိၼ်။ မိူဝ်ႈၼႆႉၶႃႈၵေႃႈ ႁူႉတူဝ်လီယဝ်ႉၵေႃႈ ၸင်ႇသိုဝ်ႉတူၼ်ႈမႂ်ႇမႃးဝႆႉဢႃႈ။ ၵူၺ်းၼႃႇ သိုဝ်ႉတူၼ်ႈမႂ်ႇမႃးၼႆၵေႃႈ ပႆႇလူဝ်ႇၽုၵ်ႇမိူဝ်ႈၼႆႉၼေႃႈ တေၶုတ်းဢွၵ်ႇၵေႃႈ ၽင်သႂ်ႇၵမ်းလဵဝ်ၶိုၼ်းၼႆၵေႃႈ ပေႃးဝႃႈယၢင်ႇၼႆ ႁဝ်းထုၵ်ႇတေလႆႈၶႃႈၸိူဝ်ႉ ၶႃႈၸိူဝ်ႉမၼ်းၶႃႈၼႃႇ ၾႆးထွပ်ႉထူႇရႃႇၼႆႉၼႃႇ။ ယဝ်ႉၵေႃႈ လၢတ်ႈဝႃႈ ႁဵတ်းႁိုဝ်တေဢဝ်မၼ်းယူႇၼႆၵေႃႈ တေမီး ပိူၼ်ႈႁွင်ႉဝႃႈသင်ဢႃႈ ယႃႈယႃၼၼ်ႉၼႃႇ ယႃႈၵႄႈမၼ်းၼၼ်ႉၼႃႇ ယႃႈယႃ ယႃႈၵႄႈမၼ်းၼႆႉၵေႃႈ တေပဵၼ် ပိူဝ်ႈပဵၼ်တၢင်းၸီႇဝ ၵႂၢမ်းထႆး ယွၼ်ႉၸႂ်ႉၵႂၢမ်းထႆးၼေႃႈ သၢၼ်ဢိၼ်းသီးၼႆႉၵေႃႈ တေၸႂ်ႉၸိူဝ်ႉလႃး ပိူၼ်ႈႁွင်ႉဝႃႈ တြႆႇၶူဝ်ႇတႃႇမႃႇ ၼေႃႈ သႂ်ႇပၼ် ယဝ်ႉၵေႃႈ ပေႃးပဵၼ်သၢၼ်ၶေႇမီႇၼႆႉ ပိူၼ်ႈႁွင်ႉဝႃႈ ႁၼ်တီႈပိူၼ်ႈတၢင်ႇၼႂ်းယူႇထုပ်ႉ ႁၼ်ၵူႇရူႇပိူၼ်ႈ ၵႆႉဢဝ်မႃးလၢတ်ႈၼႄၵၼ် ပဵၼ်မႅတ်ႉထႃႇလဵၵ်ႉသိၼ်ႇၼႆႉၼႆႉ ဢၼ်ၼႆႉ တေလႆႈဢဝ်သိုဝ်ႉမႃးသႂ်ႇၼႃႇ။ ႁိုဝ်ႁႃၼႆႉၵေႃႈ တူဝ်ၼႆႉၼႆႉၵေႃႈ ဢမ်ႇဢွင်ႇၸိူင်ႉပိူၼ်ႈၼေႃႈ ယႃႇလႆႈၵႂႃႇဢၢင်ႈတၢင်းဢႃႈ။ သိုဝ်ႉမႃးတႄႉ တူၼ်ႈ 180 ယူႇလႆႈၸွမ်းႁဝ်းလႆႈမွၵ်ႈႁေ 2 လိူၼ်ပၢႆၼေႃႈ။ ပေႃးထိုင်ဝၼ်းထီႉ 16 ၼႂ်းလိူၼ်ၼႆႉ လိူၼ်ၵၼ်ယႃးၼႆႉ မၼ်းတေတဵမ်ယူႇ။ CPS မၼ်းတေတဵမ် 3 လိူၼ်ၼၼ်ႉၵွၼ်ႇၼႃႇ။ ၵူၺ်းၵႃႈ သၢင်ႈပွတ်း သူင်ႇတႄႉ ၶႅမ်ႉယႃႉ ႁုၼ်ႇႁၢင်ႈတႄႉ ႁၢင်ႈလီၼႃႇ ၵိင်ႇမၼ်းၵေႃႈၶႅမ်ႉၼႃႇ။ ဢၼ်ၽၢၵ်ႈလဵဝ်ၵၼ် တူၼ်ႈဢၼ်တီႈဢမ်ႇပဵၼ်သင်တႄႉ ပိူၼ်ႈတႅၵ်ႇယွတ်ႈယဝ်ႉၼႃႇ မၼ်းမီးပၼ်ႁႃ တူၼ်ႈၼႆႉ။ ၽူၼ်ၼႆႉ တေၶီႈၶၢတ်ႈတူၵ်းႁႅင်းၼႃႇၼႆႉ။ တူၼ်ႈၼႆႉၼႆႉ မၼ်းဢွၵ်ႇယွတ်ႈယဝ်ႉ တီႈၵမ်းပူၼ်ႉတၢင်ႇၼႆႉၼႆႉ။ ဢွၵ်ႇယွတ်ႈယဝ်ႉၵေႃႈ ပႆႇပူၼ်ႉၶေႃႈငၢႆႈငၢႆႈၼႃႇ။ ၼႂ်းၸူဝ်ႈ 1 ပီၼႆႉ တေလႆႈလုမ်းလၢမ်းလီလီယူႇ။ ပေႃးဝႃႈ ပေႃးသင်ဝႃႈ ယွတ်ႈမႂ်ႇဢွၵ်ႇမႃးၼႆ ပေႃးႁၢၵ်ႈမၼ်းၼႆႉ မၼ်းပႆႇလႆႈလီ ပႆႇမေႃႁႃၵိၼ်တႄႉတႄႉၼႆ မၼ်းၼႆႉ ၸႂ်ႉႁႅင်းပိူဝ်ႇၵဝ်ႇၼႆႉ ၼႆၶႃႈၼႃႇ။ ပိူဝ်ႇၵဝ်ႇၼႆႉ တေလိူင်ၵႂႃႇ။ ၵွပ်ႈပိူဝ်ႈဝႃႈၼႆ ဢဝ်မႃးႁဵတ်းယွတ်ႈမႂ်ႇၼႃႇ ႁႅၵ်ႈၵေႃႈမႃး ဢႃႁၢၼ် ပုၺ်ၼေႃႈ တႃႇတေၶိုၼ်ႈမႃးလဵင်ႉတူၼ်ႈၼၼ်ႉ ပႆႇမီး ႁၢၵ်ႈမၼ်းပႆႇၸၼ်လႆႈၼၼ်ႉၼႃႇ ႁၢၵ်ႈမၼ်းပႆႇမေႃဢဝ် မၼ်းတေႁဵတ်းႁႂ်ႈယွတ်ႈႁဝ်းၼႆႉ မၢင်ၵေႃႈဢိၼ်ၼႃႇ။ ၵွပ်ႈပိူဝ်ႈဝႃႈ ပိူၼ်ႈလဵင်ႉမႃးၼႂ်းထူင်ဢႃႈ ပိူၼ်ႈလဵင်ႉလီလိူဝ်ႁဝ်းဢႃႈ ႁဝ်းၵေႃႈ ပိူၼ်ႈထူပ်း ဢႃႇၵၢတ်ႇမႆႈၵတ်း ပိူၼ်ႈယူႇၼႂ်းသလႅမ် ပိူၼ်ႈၵၼ်ႈဝႆႉၼႃႇၼေႃႈ။ ၵႃႈၼႆႉ မႃးယူႇၸွမ်းႁဝ်းၼႆႉ လႅတ်ႇမႆႈၵေႃႈ ၵႃႈလႆႈၶၢမ်ႇ ၽူၼ်တူၵ်းႁႃႇယႂ်ႇၵေႃႈ လႆႈၶၢမ်ႇ မၢင်ပွၵ်ႈ ဢိုပ်းၼမ်ႉႁႂ်ႈၼႃႇ ယၢင်ႇလႂ်ဝႃႈ မၼ်းယႂ်ႇမိူၼ်ၸိူင်ႉ မိူၼ်ယူႇၼႂ်းလၢၼ်ႉၼေႃႈ။ ဢူဝ်ႇၶေႇၶႃႈ မိူဝ်ႈၼႆႉ ၶႃႈၼႆႉၵေႃႈ တေမႃးတၢင်ႇဝႆႉၵႃႈၼႆႉၵွၼ်ႇၼေႃႈ။ သင်ၸိူဝ်ႉဝႃႈ မီးၶႂၢမ်းၶိုပ်ႈၼႃႈၼေႃႈ မီးလွင်ႈတူဝ်တွၼ်းမႃးၼႆၵေႃႈ တေလႆႈမႃးတၢင်ႇလၢတ်ႈပၼ်ထႅင်ႈၼေႃႈ။ တူၼ်ႈတႃႇတူၼ်ႈမိူဝ်ႈၵႆႈ တီႈၶႃႈတၢင်ႇၼႄၼၼ်ႉၼႆၵေႃႈ ၺႃးၾႆးထွပ်ႉထရႃႇၼေႃႈ ႁၢၵ်ႈၼဝ်ႈ ငဝ်ႈၼဝ်ႈ ၶူၼ်းၼဝ်ႈၼႆၵေႃႈ တေလႆႈယႃႉဢွၵ်ႇပႅတ်ႈ။ တီႈတႄႉၵေႃႈ ႁၼ်ဝႆႉတႄႇမိူဝ်ႈသွင်သၢမ်ဝူင်ႈပူၼ်ႉမႃးၵေႃႈဝႃႈ ႁဵတ်းႁိုဝ်လီ ပႂ်ႉတူၺ်းၵွၼ်ႇ ပႂ်ႉတူၺ်းၵွၼ်ႇၼႆ တူၺ်းၵႂႃႇတူၺ်းမႃးၵေႃႈ မၼ်းလွတ်ႈတႄႉ။ ဢူဝ်ႇၶေႇၶႃႈ မိူဝ်ႈၼႆႉ ၶႃႈၼႆႉၵေႃႈ တေၵိုတ်းလိုဝ်ႈယင်ႉဝႆႉတီႈၼႆႈၵွၼ်ႇ။ မႂ်ႇသုင်ၶႃႈ สวัสดีครับ။